ၶဝ်ၽၵ်းၸိူင်ႉၼႆလႄႈ ပဵၼ်သင်လႃႇ။ ၵဝ်တေၸႂ်လမ်တေႃႇၵူႈလွင်ႈဢိူဝ်ႈ။ ၵဝ်တႅပ်းတတ်းၼႆႉ မၼ်ႈၸႂ်ယဝ်ႉ။ ဢမ်ႇလိူဝ်ၶုၼ်ႁေႃၶမ်းၵေႃႈ ပေႃးႁၼ်လီၸွမ်းယဝ်ႉ။ ၵူၺ်းၵႃႈ ပိူၼ်ႈၵေႃႈ ဢွၼ်ၵၼ်ၵႂႃႇယိုဝ်းယွင်ႈသီႇထၢတ်ႈ ယွၼ်ႉသင်လႃႇ။ ၸဵတ်းၼမ်ႉတႃသေ တေႇဝတၢတ်ႈ၊ ယႃႇပေႁွင်ႉႁႆႈၸိူင်ႉၼႆ၊ မႂ်းဢမ်ႇၸႂ်ႈလုၵ်ႈဢွၼ်ႇယဝ်ႉ။ သင်ၸိူဝ်ႉႁဝ်းပဵၼ်ပျၢႆးၶုၼ်ႁေႃၶမ်း ၶႃႈၵေႃႈပေႃးလႆႈပဵၼ်ၼေႃႇတၼ်းၶိူဝ်းၵႂႃႇယဝ်ႉ။ တေႇဝတၢတ်ႈ။ ဢၼ်မၼ်းလၢတ်ႈၼၼ်ႉ ဢမ်ႇၸႂ်ႈယဝ်ႉႁိုဝ်လႃႇ။ ဢသၢၵ်ႈမၼ်းယႂ်ႇလိူဝ် ၵူၺ်းၵႃႈသမ်ႉလႆႈၵူမ်ႈႁူဝ်တေႃႇလုၵ်ႈဢွၼ်ႇၼႆႉ။ ႁႃး သူပဵၼ်ဢူႈမၼ်းတႄႉတႄႉ။ ၼမ်ႉတႃမၼ်းၼႆႉ ဢမ်ႇမီးၵႃႈၶၼ်ပုၼ်ႈတႃႇသူသေဢိတ်းႁႃႉ။ သူၶႂ်ႈႁဵတ်းႁိုဝ်။ တေႁႂ်ႈတေႇဝတၢတ်ႈ ပႆၸွမ်းၵူၼ်းသီႇထၢတ်ႈၵႂႃႇတႃႇသေႇ မိူၼ်ၸိူင်ႉၼင်ႇသူ ပႆၸွမ်းၵူၼ်းၶုၼ်ႁေႃၶမ်းၼၼ်ႉႁႃႉ။ မင်ႇၵလႃႇ။